မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဢိင်ၼိူဝ်ပၼ်ႁႃလူင်ၵူၼ်းသုတ်ႇသၢမ်းၵိၼ်ၶၢႆယႃႈမဝ်းၵမ်ၼႆသေ မိူဝ်ႈဝၼ်းထီႉ 3 လိူၼ်ဢေႇပရႄႇ ပီ 2017 ၼႆႉ တီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၽႅၼ်ၵၢၼ်ႁႄႉၵင်ႈၽေးယႃႈမဝ်းၵမ် ၵူတ်ႇထတ်းယဵဝ်ႈၵူၼ်းသိုၵ်းၸွမ်းတပ်ႉ ႁွင်ႈၵၢၼ်လႄႈၼႃႈတီႈၸႄႈဝဵင်း ဢိၵ်ႇတင်းၵူၼ်းမိူင်းၼႂ်းပိုၼ်ႉတီႈ တီႈဝၢၼ်ႈႁႆး ပွၵ်ႈၵမ်းသွင်။ ပွၵ်ႈၼႆႉ ၵူတ်ႇထတ်းယဝ်ႉၵႂႃႇ 200 ၵေႃႉ လႆႈထတ်းႁၼ်ၵူၼ်းသုတ်ႇသၢမ်းယႃႈမဝ်းၵမ် မီး 26 ၵေႃႉ။ ၸွမ်းၼင်ႇပၵ်းပိူင်ငဝ်ႈငုၼ်း SSPP/SSA မီးဝႆႉၼၼ်ႉသေ ၵူၼ်းသုတ်ႇသၢမ်းယႃႈမဝ်းၵမ် 26 ၵေႃႉၼၼ်ႉ ၵူတ်ႇထတ်းၺႃးၵမ်းထူၼ်ႈၼိုင်ႈ တေပၼ်ပိုၼ်ႉႁူႉၵဵဝ်ႇၵပ်းယႃႈမဝ်းၵမ်သေ ပွႆႇပၼ်ၶိုၼ်း။ ပေႃးပဵၼ်ၵူတ်ႇထတ်းၺႃးၵမ်းထူၼ်ႈသွင် တေဢဝ်လိူင်ႈပၼ်တူတ်ႈတၢမ်ႇသေ တေတတ်းပၼ်ယိၼ်းယႃႈၵႂႃႇ။ ၸၢႆးၽူင်းႁၢၼ် ၽူႈၶၢၼ်ပၢၵ်ႇ SSPP/SSA လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ပၼ်ႁႃလူင်ၽေးယႃႈမဝ်းၵမ်ၼႆႉ ၽူႈယႂ်ႇၵူၼ်းလူင်ငဝ်ႈငုၼ်းၵေႃႈ တႅမ်ႈလိၵ်ႈပိုၼ်ၽၢဝ်ႇ ၽဵဝ်ႈမူၺ်ႉယႃႈမဝ်းၵမ်မႃးယူႇၵူႈပီ။ ၵူၺ်းၵႃႈ ယင်းပႆႇၽဵဝ်ႈမူၺ်ႉလႆႈပႅတ်ႈတင်းမူတ်း။ ၼႂ်းပီ 2017 ၼႆႉ မီးၽႅၼ်ၵၢၼ်ဝႆႉ တေတူင်ႉၼိုင်ၽဵဝ်ႈမူၺ်ႉ ႁၢဝ်ႈႁႅင်း ဢမ်ႇၵိုတ်းဢမ်ႇယင်ႉ တေဢၢၼ်းလူင်းၵူတ်ႇထတ်းၽႅဝ်ထိုင် ၼႂ်းပိုၼ်ႉတီႈႁွင်ႈၵၢၼ်ၵူႈတပ်ႉလႄႈ ၵူၼ်းမိူင်းၵူႈၸႄႈဝဵင်း ဝႃႈၼႆၶႃႈ။ တီႈငဝ်ႈငုၼ်းဝၢၼ်ႈႁႆးၼႆႉ မိူဝ်ႈပီ 2016 လိူၼ်ထူၼ်ႈ 8 ၼၼ်ႉၵေႃႈ မီးၵၢၼ်ၵူတ်ႇထတ်းယဵဝ်ႈၵူၼ်းသိုၵ်းၼႂ်းတပ်ႉ ႁွင်ႈၵၢၼ်ၽႂ်မၼ်း ယဝ်ႉၵမ်းၼိုင်ႈ။ မိူဝ်ႈၼၼ်ႉ ၶိူင်ႈၵူတ်ႇထတ်းလႆႈၸႂ်ႉၵႂႃႇ 100 ဢၼ် ၵူတ်ႇထတ်းၺႃးၽူႈသုတ်ႇသၢမ်းၵိၼ်ယႃႈမဝ်းၵမ် 60 ၵေႃႉၼႆၶႃႈဢေႃႈ။ မႂ်ႇသုင်ၶႃႈ။